လွင်ႈၶီတၢင်းမႆႈ ဢရိယႃႇၶဝ်ၸဝ်ႈၵေႃႈ ဢမ်ႇလွတ်ႈလႆႈ။ ထိုင်တီႈသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး ၽြႃးပဵၼ်ၸဝ်ႈၵေႃႈ ဢႃႇယုၵႄႇမႃး ၸဝ်ႈရႁၢၼ်းတႃႇၶဝ်ၵေႃႈ ထဝ်ႈမႃးသေ ဢွၼ်ၵၼ်မႃးၵၼ်ႇတေႃးတီႈၽြႃးပဵၼ်ၸဝ်ႈဝႃႈ ၸဝ်ႈႁဝ်းတီႈၶႃႈ ၶႃႈတပႄးၶဝ် ဢႃႇယုသင်ႇၶႃႇရမူတ်းယဝ်ႉ တေမိူဝ်းဢဝ်ၼိပ်ႉပၢၼ်ႇယဝ်ႉၶႃႈ။ မႃးၵၼ်ႇတေႃးၽြႃးပဵၼ်ၸဝ်ႈသေ ၽႃႇယၢၼ်ႇၵျွင်းၸေႇတဝုၼ်ႇၵႂႃႇ ဢၼ်ပဵၼ်ၸဝ်ႈဢႃႇၼၼ်ႇတႃႇၼႆႉသမ်ႉ ၸွမ်းသူင်ႇၸဝ်ႈရႁၢၼ်းတႃႇၶဝ် ၽႅဝ်ထိုင်တီႈၽၵ်းတူၵျွင်းသေ မိူဝ်ႈၽွင်းယၢမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ မၼ်းၸဝ်ႈတိုၵ်ႉပဵၼ်သေႃးတႃႇပၢၼ်ႇၵူၺ်း။ မၼ်းၸဝ်ႈသေလၢႆၸဝ်ႈရႁၢၼ်းၶဝ် တေမိူဝ်းဢဝ်ၼိပ်ႉပၢၼ်ႇၵႂႃႇၼၼ်ႉ မၼ်းၸဝ်ႈသမ်ႉပေႃးႁႆႈ။ ၸဝ်ႈသႃႇရိပုတ်ႉတရႃႇၵေႃႈမႃးသေ မႃးၵၼ်ႇတေႃးၽြႃးပဵၼ်ၸဝ်ႈဝႃႈ ၸဝ်ႈႁဝ်းတီႈၶႃႈ ၶႃႈတပႄးႁဝ်း ဢႃႇယုသင်ႇၶႃႇရမူတ်းယဝ်ႉ ၶႃႈတပႄးတေမိူဝ်းဢဝ်ၼိပ်ႉပၢၼ်ႇတီႈႁိူၼ်းမႄႈၶႃႈဢေႃႈ။ မႃးၵၼ်ႇတေႃးၽြႃးပဵၼ်ၸဝ်ႈသေ ပွၵ်ႈမိူဝ်းၵႂႃႇၼႆ ဢၼ်ပဵၼ်ၸဝ်ႈဢႃႇၼၼ်ႇတႃႇၼႆႉ ၸွမ်းသူင်ႇၽႅဝ်ထိုင်တီႈၽၵ်းတူၵျွင်းသေ ႁႆႈထႅင်ႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလၢတ်ႈတီႈၸဝ်ႈဢႃႇၼၼ်ႇတႃႇၼၼ်ႉဝႃႈ ဢႃႇၼၼ်ႇတႃႇ သုတီႈဝႃႈ ၵဝ်ပေႃးႁေႃးတြႃးၼႄပၼ်ယဝ်ႉလူး ပေႃးဝႃႈလႆႈၵိူတ်ႇထူပ်းထူပ်းၺႃးၵၼ် လႆႈႁၼ်ၵၼ်ၵေႃႈ ႁူႉၵႃႈတေလႆႈၽၢတ်ႇၵၼ်ၼႆ ၵဝ်ႁေႃးတြႃးဝႆႉယဝ်ႉလူး ဢဝ်တြႃးယႃၸႂ်လႄႈ ၼႆတီႈၸဝ်ႈဢႃႇၼၼ်ႇတႃႇၼၼ်ႉ။ ထိုင်တီႈၸဝ်ႈသႃႇရိပုတ်ႉတရႃႇ မိူဝ်းဢဝ်ၼိပ်ႉပၢၼ်ႇယဝ်ႉသေ ၵေႃႉပဵၼ်ၼွင်ႉၸၢႆးမၼ်းၸဝ်ႈ ၸဝ်ႈၸုၼ်ႇတႃႉၼၼ်ႉ ဢဝ်ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇၼၼ်ႉသေ မႃးတီႈၵျွင်းၸေႇတဝုၼ်ႇ။ ထၢတ်ႈတေႃႇၼၼ်ႉ ဢဝ်ပူၵ်ႉၼႂ်းၽႅၼ်ႇၽိူၵ်ႇဢွၼ်ႇသေ သႂ်ႇၼႂ်းသပိတ်ႈသေ မႃးၼႄၽြႃးပဵၼ်ၸဝ်ႈ ၸဝ်ႈႁဝ်းတီႈၶႃႈ ၼႆႉပဵၼ်လုၵ်ႈၸဝ်ႈပီႈႁဝ်း ၸဝ်ႈသႃႇရိပုတ်ႉတရႃႇၶႃႈဢေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ လုၵ်ႈၸၢႆးၵဝ်တႄႉ ႁွတ်ႈၽႅဝ်ထိုင် ဢသင်ႇၵတထၢတ်ႈ ၼိပ်ႉပၢၼ်ႇတီႈမျၢတ်ႈယဝ်ႉ ႁဵတ်းၵွင်းမူးသေ ဢဝ်လုၵ်ႈမၼ်းၸဝ်ႈၼႆႉ ထႃႇဝၼႃႇဝႆႉၼႂ်းၵွင်းမူးၼၼ်ႉ ႁႂ်ႈပိူၼ်ႈလႆႈလူႇလႆႈဝႆႈ ၼႆတီႈၸဝ်ႈၸုၼ်ႇတႃႉၼၼ်ႉယူႇ။ ၽြႃးပဵၼ်ၸဝ်ႈတႄႉ တပႄးမၼ်းၸဝ်ႈလွၼ်ႇၵႂႃႇ မၼ်းၸဝ်ႈဢမ်ႇပဵၼ်ႁိုဝ်သေဢိတ်း ၶူၼ်တုမ်ႇၼိူဝ်ႉသဵၼ်ႈၼိုင်ႈၵေႃႈဢမ်ႇယုၵ်ႉ။ ၸဝ်ႈသႃႇရိပုတ်ႉတရႃႇ ၽၢတ်ႇၵႂႃႇ တေၵႂႃႇဢဝ်ၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈၼႆႉ ၸွမ်းသူင်ႇ ပရိသၢတ်ႈၵူၼ်းတင်းၼမ်ၵေႃႈၸွမ်းသူင်ႇ ၵူၼ်းမိူင်းၶဝ်ၼႆႉ သေလၢႆသေ ဢွၼ်ၵၼ်ႁႆႈ။ ၽြႃးပဵၼ်ၸဝ်ႈတႄႉ တပႄးမၼ်းၸဝ်ႈ မိုဝ်းၶႂႃ တေၵႂႃႇဢဝ်ၼိပ်ႉပၢၼ်ႇ တေၽၢတ်ႇမၼ်းၸဝ်ႈၵႂႃႇၼႆ ၶူၼ်တုမ်ႇၼိူဝ်ႉၸဝ်ႈသဵၼ်ႈၼိုင်ႈၵေႃႈဢမ်ႇယုၵ်ႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၽြႃးပဵၼ်ၸဝ်ႈ မီးထၢတ်ႈတြႃး ထၢတ်ႈတြႃးႁႅင်းယႂ်ႇ။ ၸဝ်ႈဢႃႇၼၼ်ႇတႃႇၼႆႉ ထၢတ်ႈတြႃးမၼ်းၸဝ်ႈ တိုၵ်ႉဢေႇ တိုၵ်ႉပဵၼ်သေႃးတႃႇပၢၼ်ႇၵူၺ်း မၼ်းၸဝ်ႈၵေႃႈႁႆႈ။ ထိုင်တီႈၸဝ်ႈၸုၼ်ႇတႃႉ ဢဝ်လုၵ်ႈထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇမႃးၼႆ ၸဝ်ႈဢႃႇၼၼ်ႇတႃႇၼႆႉ မႃးတူၺ်းသေ ၼမ်ႉတႃတူၵ်း မဵတ်ႉယႂ်ႇမဵတ်ႉလူင်။ ယဝ်ႉၵေႃႈ ဢမ်ႇႁိုင်ဢမ်ႇၼၢၼ်း ၸဝ်ႈမွၵ်ႉၵလၢၼ်ႇၵေႃႈ ၸူၼ်ၶဝ်ႈမႃးႁႅမ်မၼ်းၸဝ်ႈ ဢၢပ်ႇလိူတ်ႈဢၢပ်ႇယၢင်သေ မၼ်းၸဝ်ႈၵေႃႈ မႃးၵၼ်ႇတေႃးၽြႃးပဵၼ်ၸဝ်ႈ ၵႂႃႇဢဝ်ၼိပ်ႉပၢၼ်ႇၵေႃႈ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ ႁႆႈထႅင်ႈ။ လွင်ႈၶီတၢင်းမႆႈတႄႉၵေႃႈမီးယူႇ ၵူၺ်းၵႃႈ ပေႃးမီးယႃၵႄႈမၼ်းတႄႉ ၶႅၼ်းဢိတ်းၼိုင်ႈ။ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵေႃႈ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ ႁႆႈထႅင်ႈ။ လွင်ႈၶီတၢင်းမႆႈၼႆႉ ဢရိယႃႇၶဝ်ၸဝ်ႈၵေႃႈ ႁူႉၵႃႈမီးယူႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁေႃးဝႃႈ ဢသေႃးၵမ်ႇ ပေႃးဝႃႈဢမ်ႇမီးတၢင်းၶီတၢင်းမႆႈ ပေႉၸႂ်လႆႈၼႆတႄႉ ၶဝ်ပဵၼ်မင်ႇၵလႃႇလီယဝ်ႉ။ တႃႇႁဝ်းတေမီးတၢင်းၵၼ်ႈၶၢမ်ႇလႆႈ လွင်ႈဢမ်ႇၶီဢမ်ႇမႆႈၼၼ်ႉ ႁဝ်းသမ်ႉတေလႆႈမီးထၢတ်ႈတြႃး။ မီးထၢတ်ႈတြႃးဢၼ်ဝႃႈၼၼ်ႉ ယူႇလၢႆလၢႆသေတႄႉ ဢမ်ႇမီးလႆႈ။ ပေႃးႁဝ်းဢမ်ႇၵႂႃႇၶဝ်ႈၵၢၼ်တြႃး ဢမ်ႇၵႂႃႇထွမ်ႇတြႃး ဢမ်ႇၵႂႃႇၵျၢင်ႉၵမ် ၸိူင်ႉၼင်ႇပိူၼ်ႈႁဵတ်းၼၼ်ႉ ပေႃးႁဝ်းဢမ်ႇႁဵတ်းၸွမ်း ႁဝ်းၵေႃႈဢမ်ႇႁူႉလႆႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးၶႂ်ႈမီးထၢတ်ႈတြႃးၼႆ တေလႆႈၵႂႃႇၶဝ်ႈၵၢၼ်တြႃးဝိပသ်သၼႃႇ။ ဢၼ်ႁဝ်းၵႂႃႇၶဝ်ႈၵၢၼ်တြႃးဝိပသ်သၼႃႇၼၼ်ႉ ပွင်ႇဝႃႈ ႁဝ်းၵႂႃႇႁႃယႃၵႄႈတၢင်းမႆႈၼႆယဝ်ႉ။ ပိုၼ်းဢၼ်ၶႃႈလႆႈသိုပ်ႇၶႆႈၼႄမႃးတင်းမူတ်းၼႆႉ ၶႃႈဢဝ်မႃးတီႈၼႂ်းမင်ႇၵလႃႇတြႃး မၢႆ 36 ဢၼ်ၸဝ်ႈသြႃႇသုၶမ်း တၢင်ႉယၢၼ်းႁေႃးဝႆႉၼၼ်ႉၶႃႈဢေႃႈ။ ၶႃႈဝူၼ်ႉဝႃႈ ပိုၼ်းဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွင်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။